သမ်ႉလႆႈမွၵ်ႇပုမ်ႇႁိူဝ်မိူင်းတႂ်ႈႁူင်းသီႇသၢင်ႇမုၼ်သေလႆႈ ႁဝ်းဢွၼ်ၵၼ်ၵႂႃႇထွမ်ႇယဵမ်ႈၶႆႈႁိူဝ်းလၢပ်ႇပီႈၼွင်ႉၶၢင် ၸူဝ်ႈလႂ်ၵၢပ်ႈမၢၼ်ႈပၢၼ်မိူင်းၶၵ်ႉမႄႈမႃးလႆႈ ပိုၸၢႆးဢမဵဝ်းၶၢင် ပႃးလၢပ်ႇႁႅ ပွင်ၵၢၼ်ၽၢၼ်ႇသၢင်ႈၵူဝ်မိူဝ်ႈဝၼ်း ပွၵ်ႈဢႃပုမ်ႇပီႈၼွင်ႉၶၢင် ဢၼ်ၶဝ်ႈၸႂ်ၶဝ်ႈႁူဝ်လမ်ႇဝႃး ၶဝ်ႈၽႅဝ်ႁိၼ်မႆႉမႃး ၸုမ်းၼႃႇတႄႉတႄႉ ႁဵတ်းႁႂ်ႈတင်းလၢႆ ဢမ်ႇလႆႈၵူဝ်မိူဝ်ႈဝၼ်းလီလီ ယၢမ်းၶႆႈလႆႈလွင်ႈႁၵ်ႉႁွမ်ၵူဝ်မိူဝ်ႈဝၼ်းၼၼ်ႉ ႁဝ်းမႃးလႄႇမွၵ်ႇပႅင်ၸႃႇၽဵဝ်ႈၸုင်ႁႂ်ႈတင်းလၢႆ ဢႃပုမ်ႇဢွၼ်ႇၵေႃႈပဵၼ်ပိၼ်ႈပႅင်းလူင်ၵူဝ်မိူဝ်ႈဝၼ်းၼၼ်ႉ။ သမ်ႉသႃႇၶႃႈ ပီႈၼွင်ႉႁဝ်းၵုင်ႇသိုင်ႇမိူင်း ယၢမ်းၼႆႉတၢမ်ႇၶႆႈပုမ်ႇႁိူဝ်းမိူင်းတႂ်ႈႁူင်းသီႇသၢင်ႇမုၼ်သေ ၸူမ်းႁပ်ႉပီႈၼွင်ႉႁဝ်းယိမ်ႉတူၺ်း ၸူဝ်ႈလႂ်ၶိင်ႇတၢမ်ႇၶႆႈပုမ်ႇႁိူဝ်းမိူင်းတႂ်ႈႁူင်းသီႇသၢင်ႇမုၼ်သေမိူဝ်ႈလႂ် ႁဝ်းသဵင်ႈဝၼ်းတင်းလၢႆ ၵႂႃႇထွမ်ႇယဵမ်ႈၶႆႈႁိူဝ်းလၢပ်ႇပီႈၼွင်ႉၶၢင် ၵပ်းတၢမ်း လႄႇမွၵ်ႇပႅင်ယႃႇၽဵဝ်ႈယုင် တင်းလႄႇမွၵ်ႇပုမ်ႇၸိူင်းဢွၼ်ႇႁႂ်ႈပီႈၼွင်ႉႁဝ်း ယင်းတၼ်းၼႃႇမႃး သဵင်ႈဝၼ်းပီႈၼွင်ႉႁဝ်း ၵႂႃႇထွမ်ႇယဵမ်ႈၶႆႈႁိူဝ်းလၢပ်ႇပီႈၼွင်ႉၶၢင်။ ၸိူဝ်းႁိူဝ်းဢၼ်ယူႇလႂ်မိူင်းတႂ်ႈႁူင်းၼၼ်ႉၵူႈႁိူဝ်း တေမီးလွင်ႈယၢမ်ႈပႃးလၢပ်ႇ ၵူၺ်းဝႃႈ ဢမဵဝ်းလင်ၼႆႉၵႂႃႇ ဢမ်ႇတၢၼ်ႇပီႈၼွင်ႉၶၢင်ပႃးလမ် မီးၶၢမ်ႇမိူဝ်ႈၸဝ်ႉသွၼ်မႃးလၼ်ႉဝႃႈ ပိုၸၢႆးဢမ်ႇလႆႈပႃးလၢပ်ႇ ဢမ်ႇဢွၵ်ႇႁိူၼ်း ပိုယိင်းယင်းမေႃတူဝ်သိၼ်ႈ ႁၢမ်းပဵၼ်ႁိူၼ်းၶႃပိူၼ်ႈ။ မိူဝ်ႈလႂ် ႁဝ်းသဵင်ႈဝၼ်းတင်းလၢႆ ၵႂႃႇထွမ်ႇယဵမ်ႈၶႆႈႁိူဝ်းလၢပ်ႇပီႈၼွင်ႉၶၢင်။ လၢပ်ႇဢၼ်ပိုၸၢႆးႁိူဝ်းၶၢင်ပႃးၼၼ်ႉ မိူဝ်ႈလႂ်ၵႂႃႇ ဢမ်ႇၸႂ်ႈတီႈဢဝ်ၶၼ်ပိူၼ်ႈ မၼ်းပဵၼ်ၶိူင်ႈၶႂၢင်ႁူမ်ႇၶႅၼ်ဝၢၼ်ႈမိူင်းတိူင်းၵႃးၼၼ်ႉ။ လၢပ်ႇဢၼ်ပိုၸၢႆးႁိူဝ်းၶၢင်ပႃးၼၼ်ႉ ဢဝ်ၽူႈႁိမ်ၸိင်းၶႂၢပ်ႇႁၢႆပၢႆႈမိူင်းတိူင်းႁဝ်း လိုပ်ႈဢွၵ်ႇၵႂႃႇ။ လၢပ်ႇဢၼ်ပိုၸၢႆးႁိူဝ်းၶၢင်ပႃးၼၼ်ႉ ၾၼ်းမႆႉၾၼ်းတွၵ်ႇ ႁႂ်ႈႁိူဝ်းၶၢင်လုၵ်ႉပႃႇလႃႇႁွင်ႇ ဢွၵ်ႇပႃႉၸၢၼ်းဝၢင်း။ လၢပ်ႇဢၼ်ပိုၸၢႆးႁိူဝ်းၶၢင်ပႃးၼၼ်ႉ ပီႈၼွင်ႉၶၢင်ဢဝ်မၼ်းၾၼ်းတီႈလွႆႁၢမ်း သွတ်ႇၾႆးသွမ်ႉၶိူင်ႈသွမ်ႉၵူဝ်မိူဝ်ႈဝၼ်း။ ပီႈၼွင်ႉၶၢင်ပႃးလၢပ်ႇၵႃႉလၢႆမူႇလၢဝ်းၸုင်ႇၵေႃႈ ၵူၼ်းႁဵင်ၵေႃႉ ၵႃႉလၢႆလၢပ်ႇ ပဵၼ်ၼႆလႂ်ၸီႇလီႇသိူဝ်ပုၼ်ႈတီႈပၢၵ်ႇ ၵူၼ်းၵႃႉလၢႆလၢပ်ႇ လၢပ်ႇသီပိူၼ်ႈၼၼ်ႉ။ လၢပ်ႇဢၼ်ပိုၸၢႆးႁိူဝ်းၶၢင်ၵမ်းၼႂ်းမိုဝ်းၼၼ်ႉ ၵေႃႈဝႃႈၼႆ ပေႃးပဵၼ်ၼႆ မဵဝ်းၶႅင်သဵင်ႈသၢႆၸႂ် ပိုၸၢႆးႁိူဝ်းၶၢင်ၼၼ်ႉ။ ႁဝ်းဢမ်ႇႁူႉ ၵူၼ်းၵတ်းပီႈၼွင်ႉဢမဵဝ်းသၢင် ၸၢတ်ႈၵူၼ်းၼိုင်ႈ ပေႃးလႆႈလၢပ်ႇလၢႆမႂ်ႇ။ ၵူၺ်းဝႃႈ ၵဝ်ႁူႉၼႆႉ ပိုၸၢႆးႁိူဝ်းၶၢင် ၸၢတ်ႈၵူၼ်းၼိုင်ႈ တီႈဢေႇ သုမီးလၢပ်ႇသွင်မႂ်ႇ။ ယၢမ်းဢွၵ်ႇႁိူၼ်းပႆတၢင်း လူဝ်ႇမီးလၢပ်ႇပႃးၸွမ်းၼႆ။ ဝၢင်းၼႆႉမႃးဝႃႈ ပိုၸၢႆးတူၵ်းမိူင်းၵူၼ်းမႃးႁႅင် ၵူၼ်းတီႈႁိူၼ်းလူဝ်ႇႁဵၼ်းလၢပ်ႇႁႂ်ႈမႂ်ႇၼိုင်ႈ။ ဢဝ်လၢပ်ႇပၢတ်ႇပဵၼ် ႁိူင်းႁဵတ်းၵၢၼ်ၽၢၼ်ႇသၢင်ႈ ပၼ်ႁႂ်ႈပိုတ်ႇၸၢႆးႁိူဝ်းႁၢင်။ ၵူၼ်းပၢၼ်ထဝ်ႈဢေႇဝၢင်ႇ ပိုတ်ႇၸၢႆးၶိုၼ်ႈၸႂ်မႃးႁႅင်း ဢဝ်လၢပ်ႇမႃးပွင်ၵၢင်ၶႃႉၶၢႆ ၵၢၼ်ၽၢၼ်ႇသၢင်ႈ ၸမ်ပၢၵ်ႇပီ လႆႈပဵၼ်လၢပ်ႇ ဢၼ်ၸၢတ်ႈၵူၼ်းပိုတ်ႇၸၢႆးႁိူဝ်းႁၢင် ဢၼ်လၵ်းလႃးသီပိူၼ်ႈၼၼ်ႉ။ ပိုတ်ႇၸၢႆးႁိူဝ်းႁၢင် ပေႃးဢဝ်လၢပ်ႇပႃးၸပ်းတူဝ် တေႃႇၽႅဝ်လႆႈလၢပ်ႇလၢမ်ႇသွင်မႂ်ႇ။ လၢပ်ႇလၢမ်ႇသွင်မႂ်ႇလႆႈ ပဵၼ်ပိုတ်ႇၸၢႆးႁိူဝ်းႁၢင် ၶိုၼ်ႈၸႂ်မႃးႁႅင်း ၸင်ႇလႆႈလၢၼ်ႉ။ ၵွပ်ႈပိူဝ်ႈလၢပ်ႇမႂ်ႇလႆႈ ပဵၼ်ယၢမ်းတႃႇႁပ်ႉလၢင်းသၢဝ်လၢၼ်ႉ ပႃႈပူႇလၢႆးၶဝ်ပၼ်ႁႂ်ႈ ဢဝ်ႁဵတ်းပဵၼ် ႁိူင်းႁဵတ်းၵၢၼ်ၽၢၼ်ႇသၢင်ႈ ႁဵတ်းႁႅၵ်ႈပဵၼ်ႁိူၼ်းႁႅၵ်ႈၼၼ်ႉ ၵႂႃႇပဵၼ်လႄႇပႅင်း သၢၵ်ႈသေႇတင်းသွင် ပဵၼ်ႁိူၼ်းပဵၼ်ၸေႇၼၼ်ႉ ႁူမ်ႈၸမ် ပႃးၸွမ်းလွင်ႈၽၢႆႇပႃႈပူႇလၢႆး လႅတ်းသေႃႇႁႂ်ႈပိုတ်ႇၸၢႆးၶၵ်ႉၵႆႉ ႁဵတ်းၵၢၼ်လဵင်ႉႁိူၼ်း ႁူမ်ႈၵူႈတီႈႁိူၼ်းၼၼ်ႉ။ ထိုင်ဝႃႈ မႂ်းၵႂႃႇလႄႇႁိူၼ်းပီႈလွင်ႉႁၢင် မၢဝ်ႇလၼ်ႇၵႂႃႇႁဝ်ႉပွႆးတၢင်းၶႅၵ်ႇပီႈလွင်ႉႁၢင် မႂ်းမူႇၸိမ်ႉႁၼ် ပိုတ်ႇၸၢႆးႁိူဝ်းႁၢင် ၵဵၵ်ႉႁၵ်ႉလၢပ်ႇၶႂ်ႈလၼ်ႉဢဝ်။